ၵမ်းၼႆႉႁဝ်းၶႃႈ ၵႂႃႇတူၺ်းၶၢဝ်ႇငၢဝ်းၶႃႈ ႁူဝ်ဢွၼ်တၢင်းသုတ်းၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈ သိုၵ်းတပ်ႉပွင်းၸူႉၶႃႈ ပိုတ်ႇၼႃႈသိုၵ်း လေႃႇတိုၵ်း RCSS SSA တီႈၼႂ်းဢိူင်ႇႁူဝ်ၶၢႆးထႅင်ႈၶႃႈဢေႃႈ။ မိူဝ်ႈၼႆႉၶႃႈ ၼႂ်းဝၼ်းထီႉ 15 လိူၼ်သႅပ်ႇထႅမ်ႇပႃႇ ပီ 2021 လိူၼ် 10 မႂ်ႇ 10 ၶမ်ႈ ပီတႆး 2115 ၼီႈၼႆႉၶႃႈ မွၵ်ႈယၢမ်းၵၢင်ၼႂ် 7 မူင်းပၢႆၼႆႉၶႃႈဢေႃႈ သိုၵ်းတပ်ႉပွင်းၸူႉ ဢၼ်မီးၸုမ်းသိုၵ်း SSPP SSA ၶႃႈ ဢွၼ်ႁူဝ်သေယဝ်ႉၵေႃႈ ပိုတ်ႇၼႃႈသိုၵ်းလေႃႇတိုၵ်း တပ်ႉသိုၵ်းၸိုင်ႈတႆး RCSS SSA တီႈႁိမ်းဝၢၼ်ႈမႂ်ႇႁူဝ်ၶၢႆး ၼႂ်းဢိူင်ႇႁူဝ်ၶၢႆး ၸႄႈဝဵင်းမိူင်းၵိုင်ထႅင်ႈမိူၼ်ၵၼ်ၼႆၶႃႈဢေႃႈ။ မိူဝ်ႈၼႆႉ ယၢမ်းၵၢင်ၼႂ်ၸဝ်ႉၼႆႉၶႃႈ တေႃႇထိုင်ယၢမ်းၵၢင်ဝၼ်း မွၵ်ႈ 11 မူင်းပၢႆၼႆႉၵေႃႈ သွင်ၽၢႆႇတိုၵ်ႉသိုပ်ႇပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းထႅင်ႈလႄႈ လွင်ႈမၢတ်ႇၸဵပ်းတူၵ်းသုမ်း သိုၵ်းတင်းသွင်ၽၢႆႇတႄႉၵေႃႈ ႁဝ်းၶႃႈယင်းပႆႇလႆႈႁပ်ႉႁူႉၸွမ်းၶႃႈ။ ဢၼ်ၼႆႉၵေႃႈ တေႃႇထိုင်မိူဝ်ႈယၢမ်းၵၢင်ဝၼ်း မွၵ်ႈ 11 မူင်းၼႆႉၵေႃႈ တိုၵ်ႉလႆႈပဵၼ်ပၢင်တိုၵ်းယူႇၼႆၶႃႈၼေႃႈ။ သင်ဝႃႈမီးပီႈၼွင်ႉၶဝ် ယူႇၼႂ်းပိုၼ်ႉတီႈၼႆႉသေၵေႃႈ တီႈတၢင်းႁူဝ်ၶၢႆးၼႆႉသေ ႁပ်ႉထွမ်ႇယူႇၼႆၵေႃႈ မွၵ်ႇလၢတ်ႈမႃးလႆႈယူႇမိူၼ်ၵၼ်ၶႃႈ။ ယၢမ်းလဵဝ် ငဝ်းလၢႆးပဵၼ်ဝႆႉၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ မိူဝ်ႈဝႃးၼႆႉၶႃႈ ၼႂ်းဝၼ်းထီႉ 14 လိူၼ်သႅပ်ႇထႅမ်ႇပႃႇ ပီ 2021 ယၢမ်းၵၢင်ၼႂ် မွၵ်ႈ 8 မူင်းပၢႆၼႆႉၵေႃႈ ယွၼ်ႉသိုၵ်းတပ်ႉပွင်းၸူႉၶႃႈဢေႃႈ ဢၼ်မီးၸုမ်းသိုၵ်း SSPP SSA ဢွၼ်ႁူဝ်သေယဝ်ႉၵေႃႈ ပိုတ်ႇၼႃႈသိုၵ်းတိုၵ်းယိုဝ်း တပ်ႉသိုၵ်းၸိုင်ႈတႆး RCSS SSA တီႈၼႂ်းဢိူင်ႇႁူဝ်ၶၢႆးလႄႈ ႁဵတ်းႁႂ်ႈပေႃႈမႄႈၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်း ၼႂ်းပိုၼ်ႉတီႈ မိူၼ်ၼင်ႇ ဝၢၼ်ႈၼမ်ႉၽုတ်း ဝၢၼ်ႈလွႆဝဵင်း ဝၢၼ်ႈမႂ်ႇ ဝၢၼ်ႈၵၢတ်ႇ ဝၢၼ်ႈၼမ်ႉဢုၼ်ႇ ဝၢၼ်ႈပၢင်ၶမ်း ဢၼ်ၼၼ်ႉၵေႃႈ ပႅင်ႇသႃႇၼႆၶႃႈၼေႃႈ ဝၢၼ်ႈပႅၼ်ႇဝႅၼ်ႈၼႆၶႃႈဢေႃႈ။ ယဝ်ႉၵေႃႈ ဝၢၼ်ႈၼွင်ၼၢင်း ဝၢၼ်ႈၵုင်းသႃႇ ဝၢၼ်ႈပၢင်လႅင်း ဝၢၼ်ႈလူင် ဝၢၼ်ႈၵွင်း ၸဵမ်ၸိူဝ်းၼႆႉၼႆၶႃႈဢေႃႈ။ ႁူမ်ႈတင်းမူတ်းၵေႃႈ မီးၵႂႃႇယူႇ 1000 ပၢႆၼႆၶႃႈ။ ဢၼ်ၼႆႉၵေႃႈ ႁူဝ်ၼပ်ႉၵူၼ်းပၢႆႈၽေးၼႆၶႃႈၼေႃႈ။ ဢေႃႈၶႃႈ လႆႈပၢႆႈၵႂႃႇယူႇသွၼ်ႈသဝ်း တီႈၵျွင်းမုၼ်ၸဝ်ႈၼႆၶႃႈဢေႃႈ ဝၢၼ်ႈၼွင်လႅဝ် ဢိူင်ႇႁူဝ်ၶၢႆးသေယဝ်ႉၵေႃႈ ၵမ်ႈၽွင်ႈၵေႃႈ ပၢႆႈၵႂႃႇတၢင်ႇဝၢၼ်ႈ ဝၢၼ်ႈႁၢမ်းငၢႆးၸိူဝ်းၼႆႉၼႆၶႃႈဢေႃႈ ပၢႆႈၵႂႃႇတၢင်ႇဝၢၼ်ႈတၢင်ႇတၢင်းၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ သင်ဝႃႈမီးပီႈၼွင်ႉႁဝ်းၶဝ် ၼႂ်းပိုၼ်ႉတီႈႁပ်ႉထွမ်ႇယူႇၼႆၵေႃႈ သူင်ႇၶၢဝ်ႇငၢဝ်းမႃးလႆႈမိူၼ်ၵၼ်ၼႆၶႃႈဢေႃႈ တီႈတႂ်ႈၶွမ်းမႅၼ်ႉႁဝ်းၶႃႈၼႆႉၼႆၶႃႈၼေႃႈ။ ယွၼ်ႉငဝ်းလၢႆးပၢင်တိုၵ်း ၼႂ်းပိုၼ်ႉတီႈသေၶႃႈ ၵူၼ်းပၢႆႈၽေးပၢင်တိုၵ်း ဢမ်ႇပႆႇၸၢင်ႈပွၵ်ႈၶိုၼ်းႁိူၼ်းယေးၽႂ်မၼ်းသေယဝ်ႉလႄႈ ယၢမ်းၽွင်းတေႃႈလဵဝ်ၵေႃႈ လူဝ်ႇတၢင်းၸွႆႈထႅမ် မိူၼ်ၼင်ႇ ၶွင်ၵိၼ်ယႅမ်ႉၶႃႈ ၶူဝ်းၶွင်ၸႂ်ႉတိုဝ်း ယႃႈယႃလႄႈ ၶိူင်ႈၵမ်ႉၵႅမ် တွၼ်ႈတႃႇၽၢႆႇပၢႆးယူႇလီၸိူဝ်းၼႆႉယူႇၼႆၶႃႈဢေႃႈ။